မႃးလၢႆႈၸိုဝ်ႈၾဵတ်ႉၼႃႇၶႃႈၼေႃႈ။ ႁဝ်းမႃးလၢႆႈၸိုဝ်ႈၼႃႈၾဵတ်ႉၶႃႈၼေႃႈ။ လၢႆႈငၢႆႈငၢႆႈၶႃႈ မိူဝ်ႈလဵဝ် ဢမ်ႇတၢပ်ႈသႂ်ႇရႁတ်ႉၽၢၼ်ႇ ဢမ်ႇတၢပ်ႈသႂ်ႇမၢႆလပ်ႉၾဵတ်ႉၶႃႈၼေႃႈ။ တၢင်းသုတ်း ၶဝ်ႈမႃးၵေႃႈ ၶဝ်ႈမႃးတီႈမၢၵ်ႇလေႃႉၼႆႉၶႃႈၼႃႇ မၢၵ်ႇလေႃႉၼႆႉၶႃႈၼႃႇ။ ၼၼ်ႉၸိူဝ်းဝႃႈ ၽႂ်မီးတီႈလႂ်ၵေႃႈ လိူၼ်ႈလူင်းမႃးတၢင်းတႂ်ႈၼႆႉၶႃႈ။ တေမီးတၢင်းတႂ်ႈၼႆႉၶႃႈ ၼႆႉၶႃႈၼႃႇ ထႅဝ်တၢင်းတႂ်ႈသုတ်းၼႆႉၶႃႈၼႃႇ။ ၼႆႉၶႃႈ ၶႃႈလႆႈၶႃႈ မီးတၢင်းၼိူဝ်ၼႆႉၶႃႈ တေတဵၵ်းတၢင်းၼိူဝ်ၼႆႉ မၼ်းယွၼ်ႉဝႃႈမၼ်းၸမ်ၶႃႈၼႃႇ။ တဵၵ်းၶဝ်ႈငၢႆႈငၢႆႈ တဵၵ်းၶဝ်ႈၼႆႉၶႃႈ။ မိူဝ်ႈတဵၵ်းယဝ်ႉၼႆႉ ၵေႃႈမႃးၶဝ်ႈတီႈ เพิ่มเติมในศูนย์บัญชี ၼႆႉၶႃႈၼေႃႈ။ တီႈၼႆႈၶႃႈ တူဝ်လိၵ်ႈသီသွမ်ႇသွမ်ႇၼႆႉၶႃႈ ၼၼ်ႉၶႃႈ ၼႆႉၶႃႈ။ ပေႃးတဵၵ်းၶဝ်ႈယဝ်ႉၼႆႉၵေႃႈ ၼႆႉၶႃႈ တေမႃးတီႈၸိုဝ်ႈၶဝ်ၼႆႉၶႃႈၼေႃႈ။ ၼႆႉၶႃႈ ၶဝ်ႈတီႈၸိုဝ်ႈၼႆႉၵေႃႈ တဵၵ်းၶဝ်ႈထႅင်ႈၵမ်း။ ပေႃးတဵၵ်းယဝ်ႉၵေႃႈ မႃးတဵၵ်းၶဝ်ႈတီႈၸိုဝ်ႈၼႆႉထႅင်ႈၵမ်း။ ၼႆႉၶႃႈ တေမႃးသိုဝ်ႉၼႆႉၶႃႈၼေႃႈ။ မၼ်းတေတႅမ်ႈလိၵ်ႈတႆးဝႃႈ ၸိုဝ်ႈႁဝ်းတၢင်းၼိူဝ်ၼႆႉၶႃႈၼေႃႈ။ ထႅဝ်တၢင်းၼိူဝ်သုတ်းၼႆႉ ႁဝ်းတဵၵ်းၶဝ်ႈ ၸိုဝ်ႈႁဝ်းတၢင်းၼိူဝ်သုတ်းၼႆႉ ၼႆႉၶႃႈ။ ၼႆႉ ၸိုဝ်ႈၾဵတ်ႉၵဝ်ႇၶႃႈၼႆႉၶႃႈ ၶၢတ်ႇတုၼ်းဢွၼ်ႇၼႆႉၶႃႈၼေႃႈ။ ၼႆႉၶႃႈ ၸိုဝ်ႈ ၸိုဝ်ႈႁဝ်းၶႂ်ႈပိၼ်ႇၼႆႉၶႃႈ ၶႃႈတေမႃးသႂ်ႇ ၶႃႈတေမႃးလူပ်းပႅတ်ႈယၵ်းၼႆႉ ဢၼ်ၼႆႉၵေႃႈ ပဵၼ်ၼႆတႄႉၵေႃႈၶႃႈ ၼႆႉၶႃႈ။ ပေႃးလၢႆႈယဝ်ႉၼႆၵေႃႈ ႁဝ်းမႃးတဵၵ်းတီႈသွမ်ႇသွမ်ႇၼႆႉၶႃႈ ตรวจสอบการเปลี่ยนแปลง ဢၼ်ၼႆႉၶႃႈၼေႃႈ။ ႁဝ်းမႃးတဵၵ်းၼႆႉၶႃႈ ၼႆႉၶႃႈ။ သင်ဝႃႈႁဝ်းၵျိူၵ်ႈဢၼ်ဝႃႈ တုၼ်းဢွၼ်ႇ ဢၢႆႈၵႃႇၼႆႉၵေႃႈ ႁဝ်းတဵၵ်းသႂ်ႇ။ သင်ဝႃႈႁဝ်းဢမ်ႇၵျိူၵ်ႈၼႆ ႁဝ်းမႃးလဵင်ႉလပ်းတႃ လပ်းတႃတၢင်းၼိူဝ်ၼႆႉၶႃႈၼေႃႈ။ ႁဝ်းၵျိူၵ်ႈၼႆ ႁဝ်းတဵၵ်းဢဝ်ၶႃႈၼႆႉ ၶႃႈတေဢဝ်ဢၼ်တႅမ်ႈဝႃႈ ဢၢႆႈၵႃႇတုၼ်းဢွၼ်ႇၼႆႉၶႃႈ။ ၶႃႈတဵၵ်းသႂ်ႇတၢင်းၼိူဝ်ၼႆႉ တဵၵ်းသႂ်ႇတၢင်းၼိူဝ်ၼႆႉၶႃႈၼေႃႈ။ တဵၵ်းသႂ်ႇတၢင်းၼိူဝ်ၼႆႉ ၼႆႉၶႃႈ။ ပေႃးသႂ်ႇယဝ်ႉၼႆၵေႃႈ ႁဝ်းမႃးတဵၵ်းတီႈ บันทึกการเปลี่ยนแปลง ဢၼ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ပေႃးတဵၵ်းယဝ်ႉၼႆၵေႃႈ မၼ်းလႅၵ်ႈလၢႆႈၶႃႈ။ ႁဝ်းပိၼ်ႇယဝ်ႉၼႆၶႃႈ။ ပေႃးတဵၵ်းၼႆႉၶႃႈၼႃႇ ပေႃးတဵၵ်းယဝ်ႉ ႁဝ်းၶိုၼ်းဢွၵ်ႇၶႃႈ။ ၼႆႉၵေႃႈ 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 ၼႆႉဢွၵ်ႇၼႆႉ ႁဝ်းၶိုၼ်းမႃးတူၺ်းတီႈၼႃႈၾဵတ်ႉႁဝ်းၼႆႉၶႃႈ။ တဵၵ်းၶဝ်ႈတီႈၼႃႈၾဵတ်ႉႁဝ်းၼႆႉ မၼ်းတေပိၼ်ႇၼႃႇ မၼ်းတေပိၼ်ႇၼႃႇ။ ႁဝ်းတႅမ်ႈဝႆႉၵေႃႈ တေပိၼ်ႇၼႃႇၶႃႈ။ မၼ်းတၵ်းသႂ်ႇရႁတ်ႉၽၢၼ်ႇၼေႃႈၶႃႈၼႃႇ။ မိူဝ်ႈၼၼ်ႉၼႆႉ ပေႃးႁဝ်းတေပိၼ်ႇ ၸိုဝ်ႈၼႃႈၾဵတ်ႉဢွၵ်ႇၸိူင်ႉၼႆ တေလႆႈသႂ်ႇရႁတ်ႉၽၢၼ်ႇၼႆႉ ပိၼ်ႇၶႃႈၼႃႇ။ မိူဝ်ႈလဵဝ်ၼႆႉ မၼ်းတၵ်းသႂ်ႇၶႃႈ။ ႁဵတ်းငၢႆႈငၢႆႈၶႃႈ မိူဝ်ႈလဵဝ်ၼႆႉ။ ဢၼ်ၸိူဝ်းဝႃႈ ၶႂ်ႈသူၼ်ၸႂ်ၶႂ်ႈႁဵတ်းၼႆၵေႃႈ ၸၢမ်းတူၺ်းၶႃႈၼႆႉ ႁဵတ်းၼႆၶႃႈၼႃႇ။ ငၢႆႈငၢႆႈၶႃႈ လၢႆး